ဢၼ်ၼၼ်ႉၶႃႈ ပီႈဢၢႆႈ။ မေႃႈၼႆႉ ၵႃႈၶႃႈၼႆႉ။ မေႃႈၼႆႉ 3000 ၶႃႈ။ 3000။ ဢေႃႈ။ ပႃးၽႃႈႁူမ်ႇၼႆႉ။ ဢေႃႈ ပေႃးပႃးၽႃႈႁူမ်ႇၼႆႉ ဝႆႉ 5000 ၶႃႈ။ ဢေႃႈ လူဝ်ႇ မေႃႈၼႆႉ 3000 ၼေႃႈ။ ဢေႃႈၶႃႈ။ ဢေႃႈ။ ဢိူဝ်ႈ ဢီႈဢမ်ႇ 2000 ၼႆၶႃႈလႃႇ။ ဢဝ်ၽႃႈႁူမ်ႇၼႆႉၶႃႈ။ ဢဝ်ၽႃႈႁူမ်ႇၼႆႉၶႃႈၼႃႇ။ ႁူမ်ႇၼႆႉၶႅမ်ႉၼႃႇ။ ဢိူဝ်ႈ ၼၼ်ႉမႃး ၸႂ်ႈယူႇ။ ၵေႃႈမႅၼ်ႈယူႇ မႅၼ်ႈမၼ်းၶၢႆၵၼ်ဢၼ်လႂ် ၶၢႆယူႇ ၶၢႆယူႇၵၼ်လႄႈ ဝႆႉၶိင်းဝႃႈမႃး မၼ်းဢဝ်ၵႂႃႇၶဝ်ႈႁူဝ်မႃးႁိူၼ်းလႄႈ မၼ်းယၢပ်ႇဢႃႈ မဵဝ်းၼႆႉ ႁဵတ်းၼႆတိၵ်းတိၵ်းၵေႃႈဝႃႈ။